ၽူၼ်းထူၵ်း မီးၼိဝ်ႉၵႄႈၶႅၼ်ယဝ်ႉ မိူင်းၽီတေလႆႈလုၵ်ႉပဵၼ်ၾႆး။ ၼႆႉပဵၼ်တီႈတႄႇမႁႃႇပၢင်တိုၵ်းလူင် တီႈၼႂ်းၵၢင်ၵႄႈၽီယၵ်ႉလႄႈတၢင်းလိင်း။ မိူဝ်ႈတၢင်းႁၵ်ႉၼၼ်ႉ ပဵၼ်လွင်ႈၸၼ်ၵႂႃႇႁႃလွင်ႈတၢင်းတၢႆ လႄႈထူတ်ႉသၵၼ်ႇ ၸင်ႇလႆႈၵိူတ်ႇၶိုၼ်ႈမႃး ပုၼ်ႈတႃႇတေပူၵ်းဢဝ်ၵုင်းလူင်ႇၵႃႇ ဢၼ်ႁၢမ်းယဝ်ႉၼၼ်ႉ ၶိုၼ်းၶိုၼ်ႈယႂ်ႇမႃးထႅင်ႈၵမ်းၼိုင်ႈသေ လႄႈလွင်ႈတၢင်းမၼ်းတေလီထွမ်ႇလႄႈ တေမီးတၢင်းသိူဝ်းၸႂ်ၵႃႈႁိုဝ်ၼႆၼၼ်ႉ ႁဝ်းမႃးႁပ်ႉထွမ်ႇၸွမ်းၵၼ် တီႈၼႂ်းဢပုမ်ႇရႃႇမၵဵၼ်ႇ တွၼ်ႈထီႉ 1။ မိူဝ်ႈႁိုင်သေႁိုင်ပူၼ်ႉမႃးယဝ်ႉၼၼ်ႉ တီႈၼႂ်းလူၵ်ႈမိူင်းၵူၼ်း ဢၼ်ၵႂၢင်ႈယႂ်ႇၽႆးသၢၼ် မီးမိူင်းၽီ မိူင်းငရၢႆး လႄႈမိူင်းတႂ်ႈၼမ်ႉ။ ၼႂ်းၶၢဝ်းယၢမ်းၼၼ်ႉသမ်ႉ ၸင်ႇလႆႈမီးၽီယၵ်ႉႁိရၼ်ႇတယၵ်ႉၼႆႉ ၵျၢင်ႉၵမ်မႃးၶၢဝ်းတၢင်းလၢႆႁဵင်ပီသေ မုင်ႈမွင်းပုၼ်ႈတႃႇတေမီးဢဵၼ်ႁႅင်းဢၼ်ယိုင်ႈယႂ်ႇ။ ပုၼ်ႈတႃႇၽြႃးဢီႇသူၼ်သမ်ႉ မေႃၸွႆႈထႅမ်ၵူၼ်းဢၼ်မီးတၢင်းမုင်ႈမွင်း ၸင်ႇလႆႈပၼ်ၽွၼ်းလီမၼ်း ႁႂ်ႈၽီယၵ်ႉႁိရၼ်ႇတယၵ်ႉၼႆႉ မီးဢဵၼ်ႁႅင်းဢၼ်ယိုင်ႈယႂ်ႇလႄႈၵႅၼ်ႇၶႅင်။ ၵွပ်ႈပိူဝ်ႈၽွၼ်းလီဢၼ်ၼႆႉသေ ၸင်ႇႁဵတ်းႁႂ်ႈဢၼ်ပဵၼ်ၽီယၵ်ႉႁိရၼ်ႇတယၵ်ႉၼႆႉ ထၢင်ႇယႂ်ႇဢဵၼ်ႁႅင်းတူဝ်ၸဝ်ႈၵဝ်ႇသေ ၸင်ႇလႆႈဢၢၼ်းႁုပ်ႈဢဝ်ၼင်လိၼ်မိူင်းတင်းသၢမ်လုၵ်ႈ မႃးဝႆႉတီႈၼႂ်းမိုဝ်းတူဝ်ၸဝ်ႈၵဝ်ႇသေ ၸင်ႇလႆႈၵိၼ်ဢဝ်ၼင်လိၼ်ၼႆႉ ၺၢပ်ႈသႂ်ႇတႂ်ႈၶိင်ႇႁႄႉယဝ်ႉ လူင်းၵႂႃႇတီႈယူႇတီႈမိူင်းသမုတ်ႉတရႃႇသေ ၸင်ႇႁဵတ်းႁႂ်ႈၽြႃးဢီႇသူၼ်ၼႆႉ ၸႂ်လမ်တႄႉတႄႉဝႃႈဝႃႈ။ ၸင်ႇလႆႈမွပ်ႈမၢႆပၼ်ၼႃႈတီႈပုၼ်ႈၽွၼ်း ႁႂ်ႈၽြႃးၼႃႇရၢႆးလူင်းၵႂႃႇၶပ်းၶိုင်မၼ်း။ လူၺ်ႈတီႈၽြႃးၼႃႇရၢႆးၵေႃႈ ၸင်ႇလႆႈလၢႆႈႁၢင်ႈပဵၼ် ဢၼ်ပဵၼ်ၽယႃးဝရႃႇႁသေ ဢၼ်ပဵၼ်မူမီးၶဵဝ်ႈပဵၼ်သႅင်။ ၵမ်းၼၼ်ႉၵေႃႈ ၸင်ႇလႆႈၶဝ်ႈၵႂႃႇၶေႉၶဵင်ႇၵၼ်တင်းၽီယၵ်ႉႁိရၼ်ႇတယၵ်ႉသေ ပၢင်တိုၵ်းတင်းသွင်ၼႆႉ သၼ်ႇၶွၼ်းဝႆ တူင်ႉၼိုင်လူင်ၵႂႃႇမူတ်းသေ လႄႈလိုၼ်းသုတ်း ဢၼ်ပဵၼ်ၽီယၵ်ႉႁိရၼ်ႇတယၵ်ႉၵေႃႈ ၸင်ႇလႆႈၺႃးၽယႃးဝရႃႇႁၼႆႉ ဢဝ်ၶဵဝ်ႈသႅင်မၼ်း တႅင်းပၼ်မၼ်းသေ လႆႈတၢႆၵႂႃႇပႅတ်ႈ။ လႄႈၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၽယႃးဝရႃႇႁၵေႃႈ ၸင်ႇလႆႈဢဝ်ၶဵဝ်ႈငႃးမၼ်း ၵွင်ႉဢဝ်ၼင်လိၼ်ၶိုၼ်းမႃးဝႆႉတီႈၵဝ်ႇသေ လႄႈၵမ်းၼၼ်ႉၵေႃႈ ဢၼ်ပဵၼ်ၽြႃးၼႃႇရၢႆးၵေႃႈ ၸင်ႇလႆႈၵႂႃႇၼွၼ်းလိုဝ်ႈႁိူဝ်ႉမၼ်းယူႇတီႈၼိူဝ်လင်ၽယႃးဢၼၼ်ႇတၼၵ်ႉၶရၢတ်ႈသေ လႄႈၵမ်းၼၼ်ႉၵေႃႈ ၸင်ႇလႆႈမီးမွၵ်ႇငူဝ်လူင်ၼိုင်ႈ ၽုတ်းၶိုၼ်ႈမႃးတီႈသၢႆလီၶွင်ၽြႃးၼႃႇရၢႆးသေ ၼႂ်းၶၢဝ်းယၢမ်းၼၼ်ႉၵေႃႈ တီႈၼႂ်းလူင်မွၵ်ႇမူဝ်ၼၼ်ႉၵေႃႈ ၸင်ႇလႆႈၵိုင်ႉၵၢင်ႉမီးမႃးလုၵ်ႈဢွၼ်ႇၸၢႆးၵေႃႉၼိုင်ႈသေ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၽြႃးၼႃႇရၢႆးၵေႃႈ ၸင်ႇလႆႈၶိုၼ်ႈၵႂႃႇထူပ်းဢၼ်ပဵၼ်ၽြႃးဢီႇသူၼ်သေ ၸင်ႇလႆႈလၢတ်ႈၼႄလွင်ႈတၢင်း တီႈဢၼ်မၼ်းလႆႈၶႃႈႁႅမ်ပႅတ်ႈၽီယၵ်ႉႁိရၼ်ႇတယၵ်ႉသေ ၵမ်းၼၼ်ႉၵေႃႈ လၢတ်ႈၼႄလွင်ႈတၢင်းလုၵ်ႈမၼ်း။ ၵမ်းၼၼ်ႉၵေႃႈ ဢၼ်ပဵၼ်ၽြႃးဢီႇသူၼ်ၵေႃႈ ၸင်ႇလႆႈပၼ်ၼႃႈတီႈၽြႃးဢိၼ်းသေ ပုၼ်ႈတႃႇတေဢဝ်လုၵ်ႈဢွၼ်ႇၵေႃႉၼႆႉ လူင်းၵႂႃႇဝႆႉတီႈၼႂ်းမိူင်းၵူၼ်းသေ လႄႈသၢင်ႈဝၢၼ်ႈမိူင်းမႂ်ႇၶိုၼ်ႈမႃးပၼ် ႁႂ်ႈလုၵ်ႈဢွၼ်ႇၵေႃႉၼႆႉ လႆႈယဵၼ်းပဵၼ်ၸဝ်ႈၶုၼ်ႁေႃၶမ်း ဢုပ်ႉပိူင်ႇဝၢၼ်ႈမိူင်းၼၼ်ႉၼႆယူႇယဝ်ႉ။ လႄႈၵမ်းၼၼ်ႉၵေႃႈ ဢၼ်ပဵၼ်ၽြႃးဢိၼ်းၵေႃႈ ၸင်ႇလႆႈဢွၼ်ဢဝ်လုၵ်ႈဢွၼ်ႇၸၢႆးၵေႃႉၼႆႉသေ လူင်းမႃးတီႈမိူင်းၵူၼ်း လႄႈၸင်ႇလႆႈပၼ်ၼႃႈတီႈပုၼ်ႈၽွၼ်း ဢၼ်ပဵၼ်ၸဝ်ႈဝိသၼုၵမ်ႇသေ ပုၼ်ႈတႃႇတေသၢင်ႈမိူင်းမႂ်ႇ လႄႈႁွင်ႉဢဝ်ၵူၼ်းၶဝ်ႈမႃးယူႇပဵၼ်ၵူၼ်းဝၢၼ်ႈၵူၼ်းမိူင်း။ လႄႈမိူဝ်ႈယၢမ်းၼင်ႇၼၼ်ၵေႃႈ ၸင်ႇလႆႈတင်ႈၸိုဝ်ႈဝၢၼ်ႈမိူင်းပၼ်ဢၼ်ၼႆႉမႂ်ႇသေ ၸင်ႇလႆႈႁွင်ႉၶိုၼ်ႈမႃးဝႃႈ မိူင်းၵရုင်းသီႇဢယုတ်ႉထယႃး ထႃႇရဝတီႇၼႆသေ လူၺ်ႈတီႈပဵၼ်ၸိုဝ်ႈယသေႇသီႇပႃး ဢၼ်လႆႈၵျၢင်ႉၵမ်မႃး တီႈၼႂ်းပႃႇထိူၼ်ႇၼႆႉ ၶၢဝ်းတၢင်းလၢႆသႅၼ်ပီယဝ်ႉၼၼ်ႉၼႆသေ လႄႈၵမ်းၼၼ်ႉ ဢၼ်ပဵၼ်ၶုၼ်ဢိၼ်းၵေႃႈ ၸင်ႇလႆႈယုၵ်ႉဢဝ်ဢၼ်ပဵၼ်လုၵ်ႈဢွၼ်ႇၸဝ်ႈၼႃႇရၢႆးၼႆႉ လႆႈၶိုၼ်ႈပဵၼ်ၸဝ်ႈၶုၼ်ႁေႃၶမ်း လႄႈၸင်ႇလႆႈတၢင်ႇၸိုဝ်ႈပၼ်မၼ်းဝႃႈ ၸဝ်ႈဢၼေႃးမတၼ်ႇၼႆသေ ပဵၼ်ၽူႈဢုပ်ႉပိူင်ႇဝၢၼ်ႈမိူင်းၵရုင်းသီႇဢယုတ်ႉထယႃးၼႆႉယူႇယဝ်ႉ။ လႄႈဝၢႆးသေသဵင်ႈပၢၼ်ၸဝ်ႈၶုၼ်ႁေႃၶမ်းဢၼေႃးမတၼ်ႇယဝ်ႉၵေႃႈ ၸင်ႇလႆႈထိုင်မႃးၸဝ်ႈၶုၼ်ႁေႃၶမ်းဢၶျပၢၼ်ႇ လူၺ်ႈတီႈပဵၼ်လုၵ်ႈၶွင်ၸဝ်ႈၶုၼ်ႁေႃၶမ်းဢၼေႃးမတၼ်ႇ ဢုပ်ႉပိူင်ႇသိုပ်ႇမႃးထႅင်ႈ။ ၵူၺ်းၵႃႈၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ၸဝ်ႈသႁပတိၽရူမ်ႇၵေႃႈ ၸင်ႇလႆႈတူၺ်းမႃးတီႈၼႂ်းလူၵ်ႈမိူင်းၵူၼ်းသေ မွင်ၸႂ်ၸွမ်းဢၼ်ပဵၼ်ၵုင်းလူင်ႇၵႃႇ ၵွပ်ႈပိူဝ်ႈမိူဝ်ႈပူၼ်ႉမႃး ယၢမ်ႈပဵၼ်ဝၢၼ်ႈမိူင်းဢၼ်ႁုင်ႈႁိူင်းၶိုၼ်ႈယႂ်ႇ။ ၵူၺ်းၵႃႈဝၢႆးသေ ၸဝ်ႈသႁပတိဝၼ်း လႆႈပၢႆႈၸဝ်ႈၼႃႇရၢႆးလူင်းၵႂႃႇယူႇတီႈၼႂ်းၼမ်ႉသမုတ်ႉတရႃႇယဝ်ႉၵေႃႈ ၸင်ႇႁဵတ်းႁႂ်ႈဝၢၼ်ႈမိူင်းၵူၼ်ႇပင်းလူႉလႅဝ် လႄႈၶိူဝ်းသူႇရိယဝူင်းၵေႃႈ ၸင်ႇလႆႈႁၢႆလၢႆ။ ၵမ်းၼၼ်ႉ ဢၼ်ပဵၼ်ၸဝ်ႈသႁပတိၽရူမ်ႇၵေႃႈ ၸင်ႇလႆႈပၼ်ၼႃႈတီႈပုၼ်ႈၽွၼ်း ႁႂ်ႈဢၼ်ပဵၼ် ၽြႃးဝိသၼုၵမ်ႇ လူင်းမႃးသၢင်ႈပၼ်မိူင်း တီႈၼႂ်းၵုင်းလူင်ႇၵႃႇ ႁႂ်ႈပဵၼ်မိူင်းဢၼ်ႁၢင်ႈလီမႃးလိူဝ်သေၵဝ်ႇ။ လႄႈၼႂ်းၶၢဝ်းယၢမ်းၼၼ်ႉၵေႃႈ ၸင်ႇလႆႈသၢင်ႈပဵၼ်ၵုင်းလူင်ႇၵႃႇ ဢၼ်ႁၢင်ႈလီ လႄႈၶိုၵ်ႉၶႅမ်ႉမႃးလိူဝ်သေၵဝ်ႇ။ ၵမ်းၼၼ်ႉ ဢၼ်ပဵၼ်ၸဝ်ႈသႁပတိၽရူမ်ႇၵေႃႈ ၸင်ႇလႆႈဢဝ်ပၼ် ဢၼ်ပဵၼ်လုၵ်ႈၸၢႆးမၼ်း ၸဝ်ႈၸတုရၽၵ်ႉ ပဵၼ်ၽူႈဢုပ်ႉပိူင်ႇၵုင်းလူင်ႇၵႃႇ ႁႂ်ႈၶိုၼ်ႈယႂ်ႇၵိုၼ်းၶိုၼ်ႈမႃးထႅင်ႈၵမ်းၼိုင်ႈသေ ၵူၺ်းၵႃႈ မိူဝ်ႈဢၼ်ၸဝ်ႈၸတုရၽၵ်ႉ ၶိုၼ်ႈမႃးဢုပ်ႉပိူင်ႇၵုင်းလူင်ႇၵႃႇယဝ်ႉၵေႃႈ ဢၼ်ပ ပဵၼ်ၸဝ်ႈသႁပတိဝၼ်း ဢၼ်ယူႇတီႈၼႂ်းပိုၼ်ႉၼမ်ႉၵေႃႈ ၸင်ႇလႆႈၶိုၼ်ႈမႃးယဵမ်ႈၸႂ်း လႄႈ ဢဝ်ဢၼ်ပဵၼ်ႁေႃၵႅဝ်ႈၵႄႈၶႅၼ်ႇဢၼ်ၼိုင်ႈ ၵွပ်ႈပိူဝ်ႈဝႃႈ ပေႃးၶီႇယဝ်ႉ ၶႂ်ႈႁႂ်ႈမၼ်းဝိၼ်ၵႂႃႇတၢင်းလႂ် ဢွၼ်ၵႂႃႇတၢင်းလႂ်ၵေႃႈလႆႈ။ ၵူၺ်းၵႃႈ မီးယူႇလွင်ႈၼိုင်ႈ ႁၢမ်ႈႁႂ်ႈၵူၼ်းယိင်းၵေႃႉဢၼ်ပဵၼ်မၢႆႈၼၼ်ႉ ၶိုၼ်ႈၼင်ႈၼိူဝ်မၼ်း။ သင်ၸိူင်ႉဝႃႈၼၼ်ၸိုင် တေႁဵတ်းႁႂ်ႈဢဵၼ်ႁႅင်းမၼ်း ဢူၼ်ႈဢွၼ်ႇလူင်း လႄႈ တေဢမ်ႇၸႂ်ႉလႆႈထႅင်ႈ။ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸတူႇရၽၵ်ႉၵေႃႈ ၸင်ႇလႆႈႁပ်ႉဢဝ်ၶူဝ်းတွၼ်ႈဢၼ်ၼႆႉဝႆႉသေ တူၺ်းထိုင်လုမ်းလႃးလီလီ ၸူဝ်ႈၵႃႈပၢၼ်မၼ်း ဢုပ်ႉပိူင်ႇၵုင်းရူင်ႇၵႃႇ။ ထိုင်မႃးပၢၼ်ဢၼ်ပဵၼ်ၸဝ်ႈၸတူႇရၽၵ်ႉ သဵင်ႈၵႂႃႇယဝ်ႉၵေႃႈ ထိုင်ပၢၼ်လုၵ်ႈၸၢႆးမၼ်း ဢၼ်မီးၸိုဝ်ႈဝႃႈ ၸဝ်ႈရတ်ႉသတိယၼ်းၼႆသေ ပဵၼ်ၽူႈဢုပ်ႉပိူင်ႇၵုင်းလူင်ႇၵႃႇမႃး။ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ တီႈၼိူဝ်မိူင်းၽီၵေႃႈ ၸင်ႇလႆႈမီးယၵ်ႉတူဝ်ၼိုင်ႈ ဢၼ်မီးၸိုဝ်ႈဝႃႈ ဢသူႇရၽၵ်ႉၼႆသေ ၼင်ႈၵျၢင်ႉၵမ်မႃး ၶၢဝ်းတၢင်းပေႃးႁိုင်သေ ပုၼ်ႈတႃႇတေယွၼ်းတၢင်းၸွႆႈထႅမ် လႄႈ ယွၼ်းဢဵၼ်ႁႅင်းၽွၼ်းလီ တီႈၽြႃးဢီႇသူၼ်။ လႄႈ မိူဝ်ႈၽွင်းမၼ်းၵျၢင်ႉၵမ်မႃး ၶၢဝ်းတၢင်းႁိုင်ယဝ်ႉသေ ထိုင်ၶၢဝ်းယၢမ်း တီႈဢၼ်မၼ်းတေၵႂႃႇယွၼ်းၽွၼ်း တီႈၽြႃးဢီႇသူၼ်ယဝ်ႉၵေႃႈ မၼ်းၸင်ႇယွၼ်းဝႃႈ ႁႂ်ႈမၼ်းမီးဢဵၼ်ႁႅင်းဢၼ်ယိုင်ႈယႂ်ႇ ယႃႇႁႂ်ႈမီးၽႂ်ၶႃႈႁႅမ်မၼ်းလႆႈၼႆသေ ၵူၺ်းၵႃႈ ဝၢႆးသေ ဢသူႇရၽၵ်ႉ လႆႈဢဵၼ်ႁႅင်းၵႂႃႇယဝ်ႉ ဢၼ်ပဵၼ်မႃႇလီႇဝၵ်ႉၵၽူမ်းၵေႃႈ ၸင်ႇလႆႈဝူၼ်ႉၵႂၢင်ႈ ၵွပ်ႈပိူဝ်ႈဝႃႈ ဢသူႇရၽၵ်ႉၼၼ်ႉ ပဵၼ်ယၵ်ႉတီႈဢၼ်မီးၼမ်ႉၸႂ်ႁုၵ်ႉႁၢႆႉ ဢမ်ႇႁိုင်သင် တင်းသၢမ်လုၵ်ႈၵေႃႈ ၸၢင်ႈတေပဵၼ်လွင်ႈသုၵ်ႉယုင်ႈၶိုၼ်ႈမႃးထႅင်ႈၼႆသေ ဝၢႆးသေ ဢသူႇရၽၵ်ႉၵႂႃႇယဝ်ႉၵေႃႈ ဢၼ်ပဵၼ်မႃႇလီႇဝၵ်ႉၵၽူမ်းၵေႃႈ ၸင်ႇလႆႈၶဝ်ႈၵႂႃႇထူပ်းၽြႃးဢီႇသူၼ်သေ ပုၼ်ႈတႃႇတေၵႂႃႇပၼ်တၢင်းႁၼ်ထိုင် လႄႈ ယွၼ်းတၢင်းၸွႆႈထႅမ် ၵွပ်ႈပိူဝ်ႈဝႃႈ ပဵၼ်လွင်ႈမႆႈၸႂ် ပုၼ်ႈတႃႇၸဝ်ႈႁတ်ႉသပၢၼ်း တီႈၼႂ်းမိူင်းၵုင်းသီႇဢယုတ်ႉထယႃး လႄႈ ၶႂ်ႈယွၼ်းဢၼ်ပဵၼ်ၶူဝ်းၶွင်ၵႄႈၶႅၼ်ႇဢၼ်ၼိုင်ႈ ဝႆႉၵႅတ်ႇၶႄတူဝ် ပုၼ်ႈတႃႇၵူၼ်းဢၼ်တေမႃးႁဵတ်းႁၢႆႉမၼ်း ၼႂ်းဝၼ်းတၢင်းၼႃႈၼၼ်ႉၼႆသေ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၽြႃးဢီႇသူၼ် လႆႈႁပ်ႉႁူႉၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈႁၼ်ထိုင်ၸွမ်း လႄႈ ၸင်ႇလႆႈႁဵတ်းမႃးပဵၼ်လၢပ်ႇၵႄႈၶႅၼ်ႇလႅမ်ႈၼိုင်ႈသေ ပၼ်ၵႂၢမ်းဝႆႉဝႃႈ လၢပ်ႇဢၼ်ၼႆႉ တေၶေႉၶဵင်ႇလႆႈ ဢၼ်ပဵၼ်ၶွၼ်ႉၵႄႈၶႅၼ်ႇၶွင်ဢသူႇရၽၵ်ႉၼၼ်ႉၼႆသေ ဢၼ်ပဵၼ်မႃႇလီႇဝၵ်ႉၵၽူမ်းၵေႃႈ ၸင်ႇလႆႈဢဝ်လၢပ်ႇဢၼ်ၼႆႉ မႃးဢၢပ်ႈပၼ်တီႈၸဝ်ႈၸၢႆးႁတ်ႉသပၢၼ်း မိူင်းဢယုတ်ႉထယႃးသေ ဢၼ်ပဵၼ်ၸဝ်ႈၸၢႆးႁတ်ႉသပၢၼ်းၵေႃႈ ၸင်ႇပၼ်ၵႂၢမ်းမၼ်ႈၵႅၼ်ႇဝႃႈ မႃႇလီႇဝၵ်ႉၵၽူမ်း တေပဵၼ်ၵေႃႉမၼ်းၵႂႃႇတေႃႇၸူဝ်ႈ။ လႄႈ ဢမ်ႇႁိုင်သင် ဢၼ်ပဵၼ်ဢသူႇရၽၵ်ႉၵေႃႈ ၸင်ႇလႆႈပဵၼ်ၸွမ်းၼင်ႇဢၼ်မႃႇလီႇဝၵ်ႉၵၽူမ်းဝႃႈဝႆႉၼၼ်ႉသေ ယွင်ႇဢမ်ႇၼၢတ်ႈသေ ၸင်ႇလႆႈယႃႉၵဝ်း ဢၼ်ပဵၼ်တီႈၼႂ်းမိူင်းၵူၼ်း လႄႈ မိူင်းၽီ။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၽြၢမ်းတင်းလၢႆ လႄႈ ဢွၼ်ၵၼ်ပၢႆႈဢွၵ်ႇမႃးသေ ၸင်ႇလႆႈမႃးယွၼ်းတၢင်းၸွႆႈထႅမ် တီႈဢၼ်ပဵၼ်ၸဝ်ႈၶုၼ်ႁေႃၶမ်းႁတ်ႉသပၢၼ်းသေ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးႁတ်ႉသပၢၼ်းၵေႃႈ ၵွပ်ႈပိူဝ်ႈဝႃႈ ၽွမ်ႉမိုဝ်းပုၼ်ႈတႃႇတေဝႆႉၶေႉၶဵင်ႇယဝ်ႉလႄႈ ၸင်ႇလႆႈဢဝ်လေႃႉမႃႉမၼ်းသေ ပုၼ်ႈတႃႇတေဢွၵ်ႇၵႂႃႇၶတ်းၶႂၢင် ဢၼ်ပဵၼ်တၢင်းႁဵတ်းသၢင်ႈၶွင် ဢသူႇရၽၵ်ႉၼၼ်ႉသေ ၼႂ်းၶၢဝ်းယၢမ်းၼၼ်ႉ ဢသူႇရၽၵ်ႉၵေႃႈ တိုၵ်ႉယွင်ႇဢမ်ႇၼၢတ်ႈသေ ၸွမ်းၶႃႈႁႅမ်ၶုၼ်ၽီၶဝ်။ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈႁတ်ႉသပၢၼ်းၵေႃႈ ၸင်ႇလႆႈၸႂ်ႉလၢပ်ႇၵႄႈၶႅၼ်ႇမၼ်းသေ ၶဝ်ႈမႃးၶေႉၶဵင်ႇၵၼ်တင်းဢသူႇရၽၵ်ႉ လႄႈ ႁဵတ်းၸိူင်ႉၼၼ်သေ ဢၼ်ပဵၼ်ၶွၼ်ႉၵႄႈၶႅၼ်ႇၶွင်ဢသူႇရၽၵ်ႉၼၼ်ႉၵေႃႈ ၸင်ႇလႆႈႁၵ်းပဵၼ်ၵႂႃႇသွင်ပွတ်းသေ ဢသူႇရၽၵ်ႉၵေႃႈ ၸင်ႇလႆႈၺႃးဢၼ်ပဵၼ်ၸဝ်ႈႁတ်ႉသပၢၼ်းၼၼ်ႉ ၶႃႈႁႅမ်တၢႆပႅတ်ႈၵႂႃႇယူႇယဝ်ႉ။ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၶုၼ်ၽီၼၢင်းၽီၶဝ်ၵေႃႈ ၸင်ႇလႆႈမႃးပိုၼ်မွၵ်ႇမႆႉသေ ယိၼ်းၸူမ်းၸွမ်း။ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈႁတ်ႉသပၢၼ်းၵေႃႈ ၸင်ႇလႆႈတႅပ်းဢဝ်ႁူဝ်ဢသူႇရၽၵ်ႉ မိူဝ်းၼႄၵူၼ်းဝၢၼ်ႈၵူၼ်းမိူင်း ၼႂ်းမိူင်းဢယုတ်ႉထယႃး လႄႈ ၶၢမ်ႇၵိၼ်ႁႂ်ႈဢၼ်ပဵၼ်ဢသူႇရၽၵ်ႉၼၼ်ႉ ပဵၼ်ၽီပႂ်ႉသူၼ်ၵႂႃႇတေႃႇၸူဝ်ႈမၼ်း။ လႄႈ ဢၼ်လႆႈႁပ်ႉၽွၼ်းလီၵႂႃႇၸွမ်းပွၵ်ႈၼႆႉၵေႃႈ ဢၼ်ပဵၼ်မႃႇလီႇဝၵ်ႉၵၽူမ်း ၵွပ်ႈပိူဝ်ႈဝႃႈ ပဵၼ်ၵူၼ်းၸွႆႈၼီႈၸီႉၼႄသဵၼ်ႈတၢင်းသေ ႁဵတ်းႁႂ်ႈၶႃႈႁႅမ်လႆႈဢၼ်ပဵၼ်ဢသူႇရၽၵ်ႉ။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်မႃႇလီႇဝၵ်ႉၵၽူမ်းၵေႃႈ ၸင်ႇလႆႈၶဝ်ႈၵႂႃႇထူပ်းၽြႃးဢီႇသူၼ်သေ ယွၼ်းဝႃႈ ႁႂ်ႈမၼ်းမီးၵႂၢမ်းလၢတ်ႈၵပ်းယမ် လၢတ်ႈဢီႈသင်ၵေႃႈ ႁႂ်ႈပဵၼ်ၸွမ်းၼင်ႇဢၼ်မၼ်းလၢတ်ႈၵူႈလွင်ႈ။ ၽြႃးဢီႇသူၼ်ၵေႃႈ ၸင်ႇလႆႈပၼ်သေ တၢင်ႇပၼ်ၸိုဝ်ႈမႂ်ႇမၼ်းဝႃႈ မႃႇလီႇဝႃႇရၢတ်ႈၼႆသေ တႄႇဢဝ်မိူဝ်ႈၼၼ်ႉမႃးယူႇယဝ်ႉ။ ၵူၺ်းၵႃႈ မိူဝ်ႈတီႈၼႂ်းလုၵ်ႈမိူင်းၵူၼ်း ၵတ်းယဵၼ်မႃး ၵူၺ်းၵႃႈ တီႈၼိူဝ်မိူင်းၽီၵေႃႈ ၸမ်တေမီးလွင်ႈသုၵ်ႉယုင်ႈမႃးထႅင်ႈပွၵ်ႈၼိုင်ႈသေ ၵွပ်ႈပိူဝ်ႈဝႃႈ မီးၽီယၵ်ႉတူဝ်ၼိုင်ႈ ဢၼ်မီးၸိုဝ်ႈဝႃႈ ၸဝ်ႈတီႇပူႇလမ်ႇၼႆသေ ပဵၼ်ယၵ်ႉဢၼ်မႃးၸုတ်ႇပူႇၸေႃႇၾႆး ပုၼ်ႈတႃႇတေယွၼ်းဢဵၼ်ႁႅင်းတီႈၽြႃးဢီႇသူၼ်။ မၼ်းႁဵတ်းမႃးၶၢဝ်းတၢင်း 7 ပီ 7 လိူၼ်ပၢႆ 7 ဝၼ်းယဝ်ႉသေ ၵမ်းၼၼ်ႉ ဢၼ်ပဵၼ်ၽြႃးဢီႇသူၼ် ၽူႈၸႂ်လီ မၼ်းပၼ်ပုၼ်ႈတႃႇၵူၼ်းၵေႃႉဢၼ်ၶတ်းၸႂ်သေ လႄႈ ၵမ်းၼၼ်ႉၵေႃႈ ၸင်ႇလႆႈပၼ်ၽွၼ်းတီႈယၵ်ႉတူဝ်ၼႆႉဝႃႈ ႁႂ်ႈမၼ်းမီးဢဵၼ်ႁႅင်းဢၼ်ယိုင်ႈယႂ်ႇ ဢမ်ႇမီးၽႂ်ၶႃႈႁႅမ်မၼ်းလႆႈ ဢမ်ႇလိူဝ်သေ ၽြႃးၼႃႇရၢႆးၵေႃႈ ဢမ်ႇႁႅမ်လႆႈၼႆသေ ယွၼ်းႁႂ်ႈဢၼ်ပဵၼ်ၽီယၵ်ႉတီႇပူႇလမ်ႇၼႆႉ ယူႇၼႂ်းသိၼ်ၵိၼ်ၼႂ်းထမ်းၵေႃႈ ပေႃးယဝ်ႉၼႆသေ။ ၵူၺ်းၵႃႈဝႃႈ ဝၢႆးသေ ၽြႃးဢီႇသူၼ် ပွၵ်ႈမိူဝ်းၶိုၼ်းၼၼ်ႉ ဢၼ်ပဵၼ်ၽီယၵ်ႉ လီႇပူႇရမ်ႇၵေႃႈ ဢမ်ႇႁဵတ်းၸွမ်းၼင်ႇဢၼ်မၼ်းပွၼ်ၶေႃႈမၼ်ႈၵႅၼ်ႇဝႆႉ။ မၼ်းယွင်ႇဢမ်ႇၼၢတ်ႈသေ ၸင်ႇလႆႈႁႃၵဝ်းႁႃၵွတ်ႇလႄႈ လူလၢႆၼၢင်းၽီၶဝ် သမ်ႉပေႃးၸွတ်ႇလူင်းၵႂႃႇမူတ်း။ ဢၼ်ပဵၼ်ၶုၼ်ဢိၼ်းၵေႃႈ ၸင်ႇလႆႈမိူဝ်းတၢင်ႇလဝ်ႈတီႈၽြႃးဢီႇသူၼ် လွင်ႈတၢင်းၸိူဝ်းဢၼ်လႆႈပဵၼ်မႃး။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၽြႃးဢီႇသူၼ်ၵေႃႈ ၸင်ႇလႆႈဝူၼ်ႉဝႃႈ တႃႇတေၶပ်ႉၶိုင်ယၵ်ႉတူဝ်ၼႆႉ ပဵၼ်လွင်ႈယၢပ်ႇယဝ်ႉ။ ၵွပ်ႈပိူဝ်ႈဝႃႈ ၽွၼ်းဢၼ်မၼ်းလႆႈပၼ်တီႈၽီယၵ်ႉၼၼ်ႉ ပဵၼ်ဢဵၼ်ႁႅင်းဢၼ်ယိုင်ႈယႂ်ႇၵႂႃႇယဝ်ႉၼႆသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၽြႃးဢီႇသူၼ်ၵေႃႈ ၸင်ႇလႆႈမႃးယွၼ်းတၢင်းႁၼ်ထိုင် တီႈဢၼ်ပဵၼ်ၽြႃးၼႃႇရၢႆးသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်မႁႃႇထဵပ်ႈတင်းသၢမ်ၵေႃႈ ၸင်ႇလႆႈတူၵ်းလူင်းလႆႈၸႂ်ၵၼ်သေ ၸင်ႇလႆႈႁဵတ်းမႃးၶိူင်ႈယိပ်းဢၼ်ၵတ်ႉၶႅၼ်ႇ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ၸင်ႇလႆႈဢွၼ်ၵၼ်ဢဝ်တူဝ်ၶဝ်ႁဵတ်းသၢင်ႈပဵၼ်သိူဝ်ႈၵၢပ်ႇသႅင် လႄႈ ဢၼ်ပဵၼ်ၵၢင်ႇ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ပိုၼ်ၵၢင်ႇၵေႃႈ ပဵၼ်ၼႃႈတီႈပုၼ်ႈၽွၼ်း ဢၼ်ပဵၼ်ၽြႃးၼႃႇရၢႆး တေလႆႈလၢႆႈတူဝ်ၸဝ်ႈၵဝ်ႇ ပဵၼ်ပိုၼ်ၵၢင်ႇသေ ပုၼ်ႈတႃႇတေၵႂႃႇပႂ်ႉယိုဝ်း ဢၼ်ပဵၼ်ၽီယၵ်ႉတီႇပူႇရမ်ႇၼၼ်ႉၼႆသေ ၵူၺ်းၵႃႈဝႃႈ မိူဝ်ႈဢၼ်သိုၵ်းတီႈၼိူဝ်မိူင်းၽီ ႁၢင်ႈႁႅၼ်းၶိူင်ႈၶူဝ်း ၶႅမ်ႉလႅပ်ႈသေ ပုၼ်ႈတႃႇတေမႃးၶေႉၶဵင်ႇၵၼ်တင်း ၽီယၵ်ႉတီႇပူႇရမ်ႇၼၼ်ႉၵေႃႈ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ၽီယၵ်ႉၵေႃႈ လႆႈႁၼ်ၸိူင်ႉၼင်ႇၼၼ်ယဝ်ႉၵေႃႈ ၼႃႈမၼ်းသမ်ႉပေႃးယူဝ်းလူင်းၵႂႃႇ။ ၵူၺ်းၵႃႈ မၼ်းၵေႃႈဢမ်ႇယွမ်းသုမ်း ပဵၼ်ႁိုဝ်ၵေႃႈ မၼ်းဢၢၼ်းတေတေႃႇသူႈ တေႃႇမၼ်းသမ်ႉပေႃးတၢႆၼႆသေ ၽီယၵ်ႉတီႇပူႇရမ်ႇၵေႃႈ ၸင်ႇလႆႈဢဝ်ဢဵၼ်ႁႅင်းၼမ်ႉၵတ်ႉဢၼ်မၼ်းမီး ၶေႉၶဵင်ႇဢၼ်ပဵၼ်တပ်ႉသိုၵ်းမိူင်းၽီ။ ၼႂ်းၶၢဝ်းယၢမ်းၼၼ်ႉ မိူဝ်ႈႁၼ်ၶၢဝ်းယၢမ်းလီယဝ်ႉၵေႃႈ ဢၼ်ပဵၼ်ၽြႃးဢီႇသူၼ်ၵေႃႈ ၸင်ႇလႆႈဢၢၼ်းဢဝ်ၵၢင်ႇၵတ်ႉၶႅၼ်ႇၼၼ်ႉ ယိုဝ်းၽီယၵ်ႉၼႆႉႁႂ်ႈတၢႆ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ လူၺ်ႈတီႈဢဵၼ်ႁႅင်းၽွၼ်းၶွင်ၽြႃးဢီႇသူၼ်ၼၼ်ႉသေ ၸင်ႇႁဵတ်းႁႂ်ႈဢၼ်ပဵၼ်ၽြႃးၼႃႇရၢႆးၼၼ်ႉ ၼွၼ်းလပ်းလႄႈ ဢမ်ႇတိုၼ်ႇပႅတ်ႈ ႁဵတ်းႁႂ်ႈဢၼ်ပဵၼ်ၽြႃးဢီႇသူၼ်ၼၼ်ႉ ၸႂ်လမ် တေလႆႈမႃးၶမ်ၸႂ် ယွၼ်ႉပိူဝ်ႈဝႃႈ ၶေႃႈၵႂၢမ်းပၼ်ၽွၼ်းတူဝ်ၸဝ်ႈၵဝ်ႇ။ ၼႂ်းၶၢဝ်းယၢမ်းၼၼ်ႉၵေႃႈ ထိုင်တီႈဢၼ်ပဵၼ်ၽြႃးဢီႇသူၼ်ၵေႃႈ တေလႆႈၸႂ်ႉမႆႉတၢႆပွၵ်ႈလိုၼ်းသုတ်း။ ဢၼ်ပဵၼ်ၽြႃးဢီႇသူၼ်ၵေႃႈ ၸင်ႇလႆႈမိုၼ်းတႃ လုၵ်ႈထီႉသၢမ် တီႈၼႃႈၽၢၵ်ႇမၼ်းၼၼ်ႉ ဢွၵ်ႇမႃးသေ ၸင်ႇလႆႈႁဵတ်းပဵၼ်ၾႆး လၢင်ႉၽဝ်ပႅတ်ႈ ဢၼ်ပဵၼ်တူဝ်ၶွင်ၽီယၵ်ႉတီႇပူႇရမ်ႇၼၼ်ႉ ႁႂ်ႈတၢႆပဵၼ်ၽဝ်ႇၵႂႃႇယူႇယဝ်ႉ။ လႄႈ ဝၢႆးသေၼၼ်ႉ ၶိူင်ႈယိပ်းၵတ်ႉၶႅၼ်ႇၸိူဝ်းၼႆႉၵေႃႈ ၸင်ႇလႆႈၸႅၵ်ႇၽႄၵၼ်ၵႂႃႇယူႇ ၵေႃႉတီႈၵေႃႉတၢင်း ပုၼ်ႈတႃႇဢဝတၢၼ်းၶွင်ၽြႃးၼႃႇရၢႆး တေလႆႈၸႂ်ႉၼႂ်းဝၼ်းတၢင်းၼႃႈၼၼ်ႉၼႆသေ လႄႈ ၵူႈၸိူဝ်ႉၵူႈလွင်ႈၵေႃႈ ၸင်ႇလႆႈၶႅမ်ႉလႅပ်ႈၵႂႃႇ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ၸင်ႇလႆႈမီး ဢၼ်ပဵၼ်ၽီယၵ်ႉၶႃႈၸႂ်ႉတူဝ်ၼိုင်ႈ ဢၼ်မီးၸိုဝ်ႈဝႃႈ ၼူၼ်းထူၵ်းၼႆသေ မၼ်းၼႆႉပဵၼ်ၽီယၵ်ႉပႂ်ႉလၢင်ႉတိၼ်ပၼ် ၶုၼ်ၽီၼၢင်းၽီၶဝ်ယူႇတႃႇသေႇ။ ၵူၺ်းၵႃႈဝႃႈ လွင်ႈဢၼ်မၼ်းႁဵတ်းလီၼႆႉသမ်ႉ ၸင်ႇႁဵတ်းႁႂ်ႈဢၼ်ပဵၼ်ၶုၼ်ၽီၶဝ် ဢွၼ်ၵၼ်ပေႉၵိၼ်မၼ်း။ ပေႃးဝႃႈမၼ်းလၢင်ႉပၼ်တိၼ်ၶဝ်ၵေႃႈ ၶဝ်ၵေႃႈၸင်ႇလႆႈၸၼ်လဵၼ်ႈၶူၼ်ႁူဝ်မၼ်းသေ ၵွပ်ႈပိူဝ်ႈမၼ်းၵေႃႈ တေၸဵပ်းယူႇသေတႃႉၵေႃႈ ၵွပ်ႈပိူဝ်ႈမုင်ႈမွင်းလွင်ႈတၢင်းလီလႄႈ ဢမ်ႇလႆႈၸႂ်လမ်သင်။ ၶၢဝ်းယၢမ်းပူၼ်ႉၵႂႃႇတၢင်းႁိုင်သေ ၸင်ႇႁဵတ်းႁႂ်ႈႁူဝ်ၶွင်ၼူၼ်းထူၵ်းၼၼ်ႉ ယဵၼ်းပဵၼ်ႁူဝ်လွၵ်ႈလူင်းၵႂႃႇ။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၼူၼ်းထူၵ်းၵေႃႈ ၸင်ႇလႆႈၸႂ်လဵၵ်ႉမွင်ၸႂ် လူၺ်ႈတီႈမၼ်းယွမ်းမႃးယူႇတႃႇသေႇၼၼ်ႉသမ်ႉ ဢမ်ႇႁဵတ်းႁႂ်ႈၶုၼ်ၽီၼၢင်းၽီၶဝ် လူတ်းယွမ်းလွင်ႈပေႉၵိၼ်မၼ်းၼႆသေ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၽီယၵ်ႉၼူၼ်းထူၵ်းၵေႃႈ ၸင်ႇလႆႈၺႃးပိူၼ်ႈပေႉၵိၼ်မၼ်း ႁဵတ်းၸိူင်ႉၼၼ်မႃးယူႇတႃႇသေႇ။ ၼႂ်းၶၢဝ်းယၢမ်းၼႆႉ မၼ်းၵေႃႈၸင်ႇလႆႈၵႂႃႇယွၼ်းၽွၼ်းလီ တီႈဢၼ်ပဵၼ်ၽြႃးဢီႇသူၼ် လၢတ်ႈဝႃႈ ပိူၼ်ႈပေႉၵိၼ်မၼ်းမႃးယူႇတႃႇသေႇသေ မၼ်းၵွပ်ႈပိူဝ်ႈဝႃႈ ဢမ်ႇမီးဢဵၼ်ႁႅင်းၼမ်ႉၵတ်ႉဢီႈသင် တေၶေႉၶဵင်ႇပိူၼ်ႈလႆႈ။ မၼ်းၶႂ်ႈယွၼ်းၽွၼ်းလီ ၶေႃႈၼိုင်ႈ ယွၼ်းႁႂ်ႈမၼ်းၼႆႉမီးၼိဝ်ႉၵတ်ႉၶႅၼ်ႇ ဢၼ်ၸီႉပိူၼ်ႈတၢႆၵေႃႈလႆႈၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၽြႃးဢီႇသူၼ်ၵေႃႈ ႁၼ်ထိုင်ၵၢင်ၸႂ်ဢၼ်ပဵၼ်ၽီယၵ်ႉလၢင်ႉတိၼ်ၼႆႉသေ ၵွပ်ႈပိူဝ်ႈဝႃႈ ႁၼ်မၼ်းထုၵ်ႇပိူၼ်ႈပေႉၵိၼ်မႃးယူႇတႃႇသေႇသေ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၽြႃးဢီႇသူၼ်ၵေႃႈ ၸင်ႇလႆႈပၼ်ၽွၼ်းၸွမ်းၼင်ႇဢၼ်ၽီယၵ်ႉၼူၼ်းထူၵ်း တူၵ်းယွၼ်းဝႆႉၼၼ်ႉသေ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၼူၼ်းထူၵ်း လႆႈၼိဝ်ႉၵတ်ႉၶႅၼ်ႇမႃးယဝ်ႉၵေႃႈ မၼ်းၸင်ႇလႆႈယိၼ်းၸူမ်းၼႃႇ။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၽီယၵ်ႉၼူၼ်းထူၵ်းၵေႃႈ မႃးပဵၼ်ၵူၼ်းလၢင်ႉတိၼ်ပိူၼ်ႈမိူၼ်ၵဝ်ႇ။ ၵူၺ်းၵႃႈ ပေႃးၽႂ်ပေႉၵိၼ်မၼ်း မၼ်းၵေႃႈတေၸီႉႁႂ်ႈၶုၼ်ၽီၼၢင်းၽီၶဝ်တၢႆၵႂႃႇသေ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၼူၼ်းထူၵ်းၵေႃႈ ၸင်ႇလႆႈၸႂ်ႉၼိဝ်ႉမၼ်းၼႆႉသေ ႁႃၸီႉဢၼ်ပဵၼ်ၶုၼ်ၽီၶဝ် ႁႂ်ႈတၢႆၵႂႃႇပႅတ်ႈတင်းမူတ်း ၸိူဝ်းဢၼ်ယၢမ်ႈပေႉၵိၼ်မၼ်း။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၶုၼ်ၽီၼၢင်းၽီ ၸိူဝ်းလိူဝ်ၸိူဝ်းၼၼ်ႉၵေႃႈ ၸင်ႇလႆႈဢွၼ်ၵၼ်ၵႂႃႇတိူင်ႇလဝ်ႈထိုင်တီႈၽြႃးဢီႇသူၼ်သေ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၽြႃးဢီႇသူၼ်ၵေႃႈ ပၼ်ၼႃႈတီႈပုၼ်ႈၽွၼ်း ႁႂ်ႈၽြႃးၼႃႇရၢႆးၼႆႉ ၵႂႃႇၶပ်းၶိုင်။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၽြႃးၼႃႇရၢႆးၵေႃႈ ၸင်ႇလႆႈပွမ်ႁၢင်ႈပဵၼ်ၼၢင်းၽီဢၼ်ႁၢင်ႈလီသေ ပုၼ်ႈတႃႇတေၵႂႃႇယွၵ်ႇၵဝ်းၼူၼ်းထူၵ်းသေ ပုၼ်ႈတႃႇတေႁႂ်ႈလုမ်ႈႁႅဝ်ႉမၼ်း။ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ၼူၼ်းထူၵ်း လႆႈႁၼ်ၼၢင်းၽီဢၼ်ႁၢင်ႈလီ ဢၼ်ပဵၼ်ၽြႃးၼႃႇရၢႆး ပွမ် ပွမ်တူဝ်မႃးၵေႃႈ ယိူၼ်ႉဢမ်ႇလႆႈ ၸင်ႇလႆႈၶဝ်ႈၵႂႃႇၵဝ်း။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၼူၼ်းထူၵ်ႈၼႆႉၵေႃႈ ၸင်ႇလႆႈၸွမ်းယွၵ်ႇၸွမ်းၵဝ်း ဢၼ်ပဵၼ်ၽြႃးၼႃႇရၢႆးယူႇ ႁဵတ်းၸိူင်ႉၼၼ်သေ ဢၼ်ပဵၼ်ၽြႃးၼႃႇရၢႆးၵေႃႈ ၸင်ႇလႆႈဢွၼ်ၵၼ်မၼ်းၵႂႃႇၵႃႈယူႇတီႈၼႂ်းၵၢင်ယိူဝ်ႈတီႈၼိုင်ႈသေ ၼူၼ်းထူၵ်ႈၼႆႉၵေႃႈ မိူဝ်ႈႁၼ်ၼၢင်းၽီၵႃႈ မၼ်းၵေႃႈၸင်ႇလႆႈၵႃႈၸွမ်း။ ၵူၺ်းၵႃႈဝႃႈ ၸင်ႇလႆႈၺႃးႁဵဝ်ႉၽြႃးၼႃႇရၢႆးသေ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၽြႃးၼႃႇရၢႆး ဢၼ်ပွမ်တူဝ်မႃးၼၼ်ႉၵေႃႈ ၸင်ႇၵျေႃးႁႂ်ႈဢၼ်ပဵၼ်ၼူၼ်းထူၵ်ႈ ဢဝ်ၼိဝ်ႉၸီႉမၼ်း ၼိဝ်ႉၵႄႈၶႅၼ်ၼၼ်ႉ ၸီႉသႂ်ႇတီႈၶႃတူဝ်ၸဝ်ႈၵဝ်ႇသေ ႁဵတ်းႁႂ်ႈဢၼ်ပဵၼ်ၶႃၶွင်ၼူၼ်းထူၵ်ႈၼၼ်ႉ လႆႈမၢတ်ႇၸဵပ်း။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၼူၼ်းထူၵ်ႈၵေႃႈ ၸင်ႇလႆႈပိၼ်ႈလူမ်ႉသေ ႁွင်ႉၶၢင်းယူႇ ႁဵတ်းၸိူင်ႉၼၼ်။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၽြႃးၼႃႇရၢႆး ပွမ်တူဝ်မႃးၼၼ်ႉၵေႃႈ ၸင်ႇလႆႈၶိုၼ်းလၢႆႈႁၢင်ႈပဵၼ်တူဝ်ၸဝ်ႈၵဝ်ႇသေ ယဵပ်ႇသႂ်ႇတီႈၼိူဝ်ၼႃႈဢူၵ်းၶွင်ၼူၼ်းထူၵ်ႈ။ ၼႂ်းၶၢဝ်းယၢမ်းၼၼ်ႉၵေႃႈ ၼူၼ်းထူၵ်ႈၸင်ႇလၢတ်ႈဝႃႈ ပဵၼ်သင်လႄႈ ၽြႃးၼႃႇရၢႆး ဢမ်ႇၸႂ်ႈၵေႃႉၸၢႆးႁႃႉ၊ ပဵၼ်သင်လႄႈ ၶႂ်ႈၶေႉၶဵင်ႇၵၼ် ဢမ်ႇၶေႉၶဵင်ႇၵၼ် တေႃႇၼႃႈတေႃႇတႃ ၵူၺ်းၵႃႈမႃးပွမ်တူဝ်သေ ၶဵဝ်ႁဵတ်းၸိူင်ႉၼင်ႇၼၼ် ပဵၼ်သင်လႃႇ။ ၵူဝ်ၼူၼ်းထူၵ်ႈႁႃႉ၊ ၼူၼ်းထူၵ်ႈမီးမိုဝ်းသွင်မိုဝ်းၵူၺ်း၊ ၵူၺ်းၵႃႈ ၽြႃးၼႃႇရၢႆးမီးပဵၼ်သီႇမိုဝ်းၼႆသေ ၼႂ်းၶၢဝ်းယၢမ်းၼၼ်ႉၵေႃႈ မိူဝ်ႈဢၼ်ၼူၼ်းထူၵ်ႈလၢတ်ႈဢွၵ်ႇမႃးၸိူင်ႉၼင်ႇၼၼ် ၽြႃးၼႃႇရၢႆးၵေႃႈ ၸင်ႇလႆႈၶိုၼ်းလၢတ်ႈဝႃႈ ပေႃးၸိူင်ႉၼၼ် ၸၢတ်ႈၼႃႈမႃး မႂ်းလူင်းၵႂႃႇၵိူတ်ႇတီႈၼႂ်းမိူင်းၵူၼ်း ႁႂ်ႈမႂ်းမီး 10 ၼႃႈလႄႈ 20 မိုဝ်း၊ ၵဝ်တေယဵၼ်းပဵၼ်ၵူၼ်းထမ်ႇမတႃႇသေ ၵႂႃႇၵိူတ်ႇတီႈၼႂ်းမိူင်းၵူၼ်း လႄႈ ၵဝ်ၵေႃႈတေၸွမ်းၵႂႃႇၶႃႈႁႅမ်မႂ်းထႅင်ႈပွၵ်ႈၼိုင်ႈၼႆသေ မိူဝ်ႈဢၼ်သဵင်ႈၵႂၢမ်းၶၢမ်ႇၵိၼ်ယဝ်ႉၵေႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၽြႃးၼႃႇရၢႆးၵေႃႈ ၸင်ႇဝႃႈ ပေႃးမိုဝ်းမႂ်းၼမ်သေၵဝ် မိူဝ်းၼႃႈ ၸွင်ႇမႂ်းတေပေႉၵဝ် ဢၼ်ဝႃႈၼၼ်ႉၼႆသေ ၵမ်းၼၼ်ႉၵေႃႈ ၸင်ႇလႆႈၶႃႈႁႅမ်ပႅတ်ႈ ဢၼ်ပဵၼ်ၽီယၵ်ႉၼူၼ်းထူၵ်ႈၼၼ်ႉယူႇယဝ်ႉ။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ဝိၺိၺ်ႇၶွင်ၼူၼ်းထူၵ်ႈၼၼ်ႉၵေႃႈ ၸင်ႇလႆႈလူင်းၵႂႃႇၵိူတ်ႇတီႈၼႂ်းတွင်ႉၼၢင်းရတ်ႉသတႃႇ ဢၼ်ပဵၼ်ၼၢင်းမေႇသီႇၶွင် ၸဝ်ႈရတ်ႉသတႅၼ်းသေ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်လုၵ်ႈၶွင် ၸဝ်ႈရတ်ႉသတႅၼ်းမိူင်းလူင်ၵႃႇၵေႃႈ ၸင်ႇလႆႈၵိူတ်ႇၶိုၼ်ႈမႃးပဵၼ်ထူတ်ႉသၵၼ်ႇ ဢၼ်မီးယၵ်ႉ 10 ၼႃႈ 20 မိုဝ်း ၸွမ်းၼင်ႇဢၼ်ပဵၼ်ၽြႃးၼႃႇရၢႆးယၢမ်ႈလၢတ်ႈဝႆႉၼၼ်ႉယူႇယဝ်ႉ။ လႄႈ ၼႆႉၵေႃႈပဵၼ်ဢပုမ်ႇ ရႃႇမၵဵၼ်ႇ တွၼ်ႈထီႉၼိုင်ႈ တီႈဢၼ်ၶႃႈလႆႈဢဝ်မႃးပိၼ်ႇပႅၼ်ၽၢႆႇတႆးသေ ၶႆႈၼႄၽူႈပၼ်ႁႅင်းႁဝ်းၶဝ် ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သင်ၸိူဝ်ႉၶႃႈဢဝ်ပိၼ်ႇၶႆႈၵႂႃႇသေ မီးတီႈၽိတ်းတီႈပိူင်ႈလႄႈ မီးတီႈတူၵ်းႁူင်တူၵ်းႁၢႆၵႂႃႇၼႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ်ၶႃႈယႂ်ႇၼမ်သေၵမ်းၶႃႈ။ ထူပ်းၵၼ်တွၼ်ႈသွင်တၢင်းၼႃႈၶႃႈ ၵူႈၵေႃႉ မႂ်ႇသုင်ၶႃႈ။ ၽူႈပိၼ်ႇၶႆႈဢပုမ်ႇ ၶႃႈႁဝ်း ၸၢႆးၼၼ်ႇတႃႇ ဝၢၼ်ႈၸိင်းၶႃႈဢေႃႈ။ မႂ်ႇသုင်ၶႃႈ။